မႂ်ႇသုင်ၶႃႈ။ တေမႃးဢၢၼ်ႇလိၵ်ႈၶႃႈ။ ၸွမ်းၼင်ႇၵႂၢမ်းသင်ႇသွၼ်ၵူၼ်းထဝ်ႈ ပိူၼ်ႈဝႃႈဝႆႉဝႃႈ မိူဝ်ႈၶၢၼ်ႉ ယႃႇပေၼွၼ်းဝၼ်း၊ မိူဝ်ႈမီးၶၢဝ်းယၢမ်းတၼ်း ယႃႇပေယူႇလၢႆ၊ ၼင်ႇႁိုဝ်ၶၢဝ်းယၢမ်းတေမီးၵႃႈၶၼ်။ ႁဝ်းၸႂ်ႉၶၢဝ်းယၢမ်း ႁႂ်ႈၵိူတ်ႇၽွၼ်းလီ။ မိူဝ်ႈၶၢၼ်ႉ ယႃႇပေၼွၼ်းဝၼ်း၊ မိူဝ်ႈမီးၶၢဝ်းယၢမ်းတၼ်း ယႃႇပေယူႇလၢႆ။ ၸဝ်ႈဢမ်ႇယွင်ႈ ၶွင်ဢမ်ႇၵႃႈ။ သူပ်း ယႃႇပေပိၵ်ႉ၊ မိုဝ်း ယႃႇပေၼၵ်း၊ ၸႂ် ယႃႇပေၵႅပ်ႈ။ မိုဝ်း ယႃႇပေၼၵ်း၊ သူပ်း ယႃႇပေပိၵ်ႉ၊ ၸႂ် ယႃႇပေၵႅပ်ႈ။ မိုဝ်း ယႃႇပေၼၵ်း၊ သူပ်း ယႃႇပေပိၵ်ႉ၊ ၸႂ် ယႃႇပေၵႅပ်ႈ။ ႁဝ်းလူဝ်ႇလႆႈမိုဝ်းပဝ်ႇ၊ ႁၼ်ၽႂ်ၵေႃႈ ယုၵ်ႉမိုဝ်းဝႆႈ မႂ်ႇသုင်ၶႃႈ။ ႁၼ်ၸဝ်ႈလႂ် ႁၼ်ၽူႈလႂ်ၵေႃႈ မႂ်ႇသုင်ၶႃႈ။ ႁၼ်ၵေႃႉလႂ်ၵေႃႈ မႂ်ႇသုင်ၶႃႈ။ ႁႂ်ႈတူင်ႉတၵ်ႉၵပ်းသိုပ်ႇၵၼ် လူၺ်ႈၽၢင်ႁၢင်ႈယဵၼ်ႇငႄႈ တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ။ ဢၼ်ၼႆႉပဵၼ်ၵႂၢမ်းသွၼ်ၵူၼ်းထဝ်ႈတႆးႁဝ်း သွၼ်မႃးတႄႇမိူဝ်ႈၵွၼ်ႇ။ မိုဝ်း ယႃႇပေၼၵ်း၊ သူပ်း ယႃႇပေပိၵ်ႉ။ သူပ်းဢၼ်ဝႃႈၼၼ်ႉ ယႃႇပေပိၵ်ႉဝႆႉ၊ လူဝ်ႇလႆႈၵႆႉလၢတ်ႈ ၵႆႉဢုပ်ႇ ၵႆႉယုမ်ႉ ၵႆႉၶူဝ်၊ ပေႃးၵႆႉမီးတၢင်းသိူဝ်းၼူဝ် ၵႆႉယုမ်ႉ ၵႆႉၶူဝ် ၵႆႉပျေႃႇ ၵႆႉမူၼ်ႈ ၵႆႉဢုပ်ႇ ၵႆႉလၢတ်ႈ ၵပ်းသိုပ်ႇၵူၼ်း ယုၵ်ႉယွင်ႈၵူၼ်း လၢတ်ႈတေႃႇၵၼ် ၵပ်းသိုပ်ႇၵၼ် မိုတ်ႈၵိုဝ်းၵၼ် ပဵၼ်မဵတ်ႉတႃႇၶႃႈ။ သူပ်း မေႃယေႃးၶေႃးၵိၼ်ဢိမ်ႇ၊ မေႃလၢတ်ႈပဵၼ်သထေး ၼႆၵေႃႈ မေႃလၢတ်ႈပဵၼ်သထေး၊ ပေႃးဢမ်ႇမေႃလၢတ်ႈ သမ်ႉၸၢင်ႈပဵၼ်ၽေး ၼႆဝႃႈ။ ဢၼ်ၼႆႉ သူပ်းႁဝ်းၼႆႉၵေႃႈ ယႃႇပေပိၵ်ႉဝႆႉၼႃႇ၊ ႁဝ်းလူဝ်ႇလၢတ်ႈတိၵ်းတိၵ်းဢႃႈ၊ လၢတ်ႈဢၼ်လီ လၢတ်ႈဢၼ်မီးၽွၼ်းလီ လၢတ်ႈဢၼ်ပိူၼ်ႈလႆႈၸႂ်ၵျေႃႇၸႂ်သိူဝ်းၵႃႈ၊ လၢတ်ႈဢၼ်ပိူၼ်ႈၸႂ်ၵျေႃႇၸႂ်သိူဝ်း၊ လၢတ်ႈဢၼ်မီးၽွၼ်းလီ လၢတ်ႈဢၼ်မီးတၢင်းသိူဝ်းၸႂ်ၼႃႇ။ မိုဝ်းယႃႇပေၼၵ်း၊ သူပ်းယႃႇပေပိၵ်ႉ၊ ၸႂ်ယႃႇပေၵႅပ်ႈ။ ၸႂ်ႁဝ်းၼႆႉ လူဝ်ႇလႆႈၵႂၢင်ႈ မိူၼ်ၼင်ႇၼမ်ႉပၢင်ႇလၢႆႇ၊ ၸႂ်ႁဝ်းၼႆႉ လူဝ်ႇလႆႈၵႂၢင်ႈ မိူၼ်ၼင်ႇၼမ်ႉသမုတ်ႉတရႃႇ၊ ၸႂ်ႁဝ်း လူဝ်ႇလႆႈၵႂၢင်ႈ မိူၼ်ၼမ်ႉပၢင်ႇလၢႆႇ။ ၼမ်ႉပၢင်ႇလၢႆႇၼႆႉ ၵႂၢင်ႈ ဢမ်ႇႁၼ်တီႈတိုၵ်း၊ ၵွပ်ႈပိူဝ်ႈဝႃႈ မၼ်းၸႂ်ၵႂၢင်ႈ။ ၼမ်ႉဢွၼ်ႇ ၼမ်ႉဢိတ်း ၼမ်ႉၵႄး ၼမ်ႉပွၼ် ၼမ်ႉတူႈ ၼမ်ႉပၢင် ၼမ်ႉမဝ်း ၼမ်ႉၶူင်း ၼမ်ႉတဵင်း လူင်းၵႂႃႇၶဝ်ႈၼႂ်းပၢင်ႇလၢႆႇမူတ်းဢႃႈ။ ၼမ်ႉတၵ်ႉၵၼမ်ႉ ၸွမ်းႁူၺ်ႈၸွမ်းလွႆ ၵူႈတီႈၵူႈတၢင်း မႃးၸူႉတုမ်ၵၼ် တီႈပၢင်ႇလၢႆႇမူတ်းၶႃႈ။ ၵွပ်ႈပိူဝ်ႈဝႃႈ ပၢင်ႇလၢႆႇၼႆႉ ၸႂ်ၵႂၢင်ႈ၊ ၵူၼ်းႁဝ်းၼႆႉ ႁႂ်ႈၸႂ်ၵႂၢင်ႈ မိူၼ်ၼင်ႇၼမ်ႉပၢင်ႇလၢႆႇ။ ပေႃးႁၼ်ပိူၼ်ႈလႆႈလီ ႁူမ်ၸူမ်းၸွမ်းပိူၼ်ႈ၊ ပေႃးႁၼ်ပိူၼ်ႈလႆႈၶိုၼ်ႈယႂ်ႇမႂ်ႇသုင် ႁူမ်ၸူမ်းၸွမ်းပိူၼ်ႈ၊ ၼင်ႇႁိုဝ်ပိူၼ်ႈတေၶိုၼ်ႈယႂ်ႇ ဢုပ်ႇပၼ်ႁႅင်းၸႂ်ပိူၼ်ႈ၊ ယုၵ်ႉယွင်ႈပိူၼ်ႈ၊ ယုၵ်ႉယွင်ႈတူဝ်ၵဝ်ႇ၊ ပၼ်ႁႅင်းတူဝ်ၵဝ်ႇ၊ ပၼ်ႁႅင်းတူဝ်ၵဝ်ႇ၊ ယုၵ်ႉယွင်ႈတူဝ်ၵဝ်ႇ၊ ပၼ်ႁႅင်းပိူၼ်ႈ၊ ယုၵ်ႉယွင်ႈပိူၼ်ႈ။ ႁဝ်းလူဝ်ႇလႆႈပဵၼ်ၵူၼ်းၸႂ်ၵႂၢင်ႈ ၸႂ်ယဵၼ် ၸႂ်ယၢဝ်း ၸႂ်မဵတ်ႉတႃႇ ၸႂ်ၼိမ် ၸႂ်ၵျေႃႇၸႂ်သိူဝ်း။ မိူဝ်ႈၼႆႉမႃးထိုင်တွၼ်ႈထီႉ 7 လွင်ႈဢၢၼ်ႇလိၵ်ႈ ၽိင်ႈငႄႈ ပွႆးပီမႂ်ႇတႆးၶႃႈၼေႃႈ။ မႃးထိုင်တွၼ်ႈထီႉ 7 တွၼ်ႈထီႉ 7 ၼႆႉ မႃးႁဝ်းဢဝ် မႃးလႄႈ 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 ႁဝ်းၽွမ်ႉၵၼ်ဢဝ်ၸိုဝ်ႈမိင်ႈပီ ၵႂၢမ်းတႆးယူဝ်းယူဝ်းသေ ႁႃၸိုဝ်ႈပီၵိူတ်ႇႁဝ်းတူၺ်းလူး။ ၸၢႆးၵွၼ်းၶိူဝ်း ၵိူတ်ႇၼႂ်းပီ ၶရိတ်ႉသၵ်ႉၵရၢတ်ႈ 2015။ ဢႃႇယုမၼ်းၸၢႆးလႆႈ 25 ပီ ၼႂ်းပီၶရိတ်ႉသၵရၢတ်ႈ 2015 ၼႆႉ ၼင်ႇၵဝ်ႇ လၵ်းၼီႈပီတႆး ၸိုဝ်ႈပီပႄႉ ႁဝ်းတေလႆႈၼပ်ႉၼိုင်ႈ ၼႆ တင်းပီ ဢွၼ်တၢင်းပီပႄႉၼၼ်ႉ ၶိုၼ်းႁူၼ်လင်ၵႂႃႇတိၵ်းတိၵ်း ပေႃးထိုင်လႆႈ 24 လၵ်း ၸိုဝ်ႈမိင်ႈပီ ဢၼ်ယူႇဢွၼ်ၼႃႈ ထတ်းတၢင်းပီၼၼ်ႉ ပဵၼ်ပီမႃႉ။ ပေႃးဝႃႈၼပ်ႉၼိုင်ႈ ႁူၼ်လင်ၶိုၼ်းတၢင်းလင်တိၵ်းတိၵ်း ထိုင် 24 လၵ်းၼၼ်ႉ ပဵၼ်ပီပႄႉၶိုၼ်း ၸင်ႇဝႃႈ ၸၢႆးၵွၼ်းၶိူဝ်း ၵိူတ်ႇပီပႄႉၼႆ လႆႈႁူႉၵမ်းလဵဝ်ယဝ်ႉ။ ဢဝ်ပီတႆးႁဝ်းႁေၼပ်ႉတူၺ်းဝႃႈ ၵိူတ်ႇပီသင်ၼႆ ဢသၢၵ်ႈ 25 ၼပ်ႉၵႂႃႇတၢင်းလင်ၶိုၼ်းတိၵ်းတိၵ်း ထူၼ်ႈ 24။ 24 လၵ်းၼေႃႈ။ ၼပ်ႉၼိုင်ႈ ထွႆၵႂႃႇတၢင်းလင် ႁွတ်ႈထိုင်ပီပႄႉ ၸင်ႇဝႃႈ ၸၢႆးၵွၼ်းၶိူဝ်း ၵိူတ်ႇပီပႄႉၼႆယဝ်ႉ။ ၵမ်းၼႆႉထႅင်ႈၵေႃႉ ၼၢင်းၶမ်းလႅင်း ဢႃႇယု 21 ၼႆႉၵေႃႈ မိူၼ်ၵၼ် ၵိူတ်ႇပီၶရိတ်ႉသၵရၢတ်ႈ 2015 ပဵၼ်ပီပႄႉ။ ၼပ်ႉၶိုၼ်းတၢင်းလင် ၸၢႆးၵွၼ်းၶိူဝ်း မိူဝ်းထိုင် 20 လၵ်း တေတူၵ်းမႅၼ်ႈပီမူ ၸင်ႇဝႃႈ ၼၢင်းၶမ်းလႅင်း ၵိူတ်ႇပီမူ ၼႆလႆႈႁူႉၵမ်းလဵဝ်ၶႃႈ။ တင်းသွင်ၵေႃႉ ပေႃးၼပ်ႉၸွမ်းလၵ်းလုၵ်ႈပီ 12 တူဝ်ၼႆၸိုင် ၸၢႆးၵွၼ်းၶိူဝ်း ဢႃႇယု 25 ပီ ၼႂ်းပီၶရိတ်ႉသၵရၢတ်ႈ 2015 ၼႆႉ လုၵ်ႈပီတႆး ၸိုဝ်ႈဝႃႈ လပ်းမူတ်ႉ ပီပႄႉ။ ပေႃးၼပ်ႉႁူၼ်ၶိုၼ်းတၢင်းလင် မိူဝ်းထိုင် 24 တေမႅၼ်ႈပီလပ်းမူတ်ႉၶိုၼ်း ၸင်ႇဝႃႈ ၸၢႆးၵွၼ်းၶိူဝ်း ၵိူတ်ႇပီလပ်းမူတ်ႉ ပီပႄႉ။ ၼၢင်းၶမ်းလႅင်း ဢႃႇယု 20 ပီ ၼႆႉၵေႃႈ ယူႇတီႈလုၵ်ႈပီလပ်းမူတ်ႉ ၼႂ်းပီ 2015 ယဝ်ႉ ၼပ်ႉၶိုၼ်းလင် တေႃႇထိုင် 20 လၵ်း တေတူၵ်းမႅၼ်ႈလုၵ်ႈပီၼႆ ၸင်ႇလႆႈဝႃႈ မၼ်းၼၢင်းၵိူတ်ႇပီမူၼႆၶႃႈယဝ်ႉ။ ၼႆႉပဵၼ်ဢဝ်ပီတႆးႁေ ၼပ်ႉၶိုၼ်းဝႃႈ ၵိူတ်ႇပီသင်ၼႃႇ၊ ၵိူတ်ႇပီမူ ပီၵႆႇ ပီလိင်း ပီသိူဝ် ပီၸၢင်ႉ ပီမႃႉ ပီဝူဝ်း ပီငူး လႆႈႁူႉၵမ်းလဵဝ်ၶႃႈ။ တင်းသွင်ၵေႃႉ ပေႃးမႃးၼပ်ႉၸွမ်းမႄႈပီလႄႈလုၵ်ႈပီ လၵ်းၵၢပ်ႇၸႂ်ႈၼႆၸိုင် ပီၶသ ပီၶရိတ်ႉသၵရၢတ်ႈ 2015 ၼႆႉ လၵ်းၼီႈပီတႆး ပဵၼ်လပ်းမူတ်ႉ ပီပႄႉၵူၺ်းၼင်ႇၵဝ်ႇ။ ၸိုဝ်ႈဢၼ်ထတ်းဢွၼ်တၢင်း ထတ်းၶိုၼ်းတၢင်းလင်ၼၼ်ႉ ပဵၼ်ပီၵပ်းသီႇငႃႉ ပီမႃႉ။ မိူဝ်ႈၼပ်ႉႁူၼ်လင်ၵႂႃႇထိုင် 25 လၵ်းၼၼ်ႉ ပဵၼ်လပ်းမူတ်ႉလႄႈ ၸင်ႇလႆႈဝႃႈ ၸၢႆးၵွၼ်းၶမ်း ၵိူတ်ႇပီလပ်းမူတ်ႉ ပီပႄႉ။ ၼၢင်းၶမ်းလႅင်းၵေႃႈ မိူဝ်ႈၼပ်ႉႁူၼ်လင်ၵႂႃႇ 20 လၵ်း တေမႅၼ်ႈလပ်းၵႆႇ ၸင်ႇဝႃႈ ၼၢင်းၶမ်းလႅင်း ၵိူတ်ႇပီလပ်းၵႆႇ ပီမူ ၸိူင်ႉၼင်ႇၼႆ။ ၵူႈၵေႃႉၼပ်ႉလႆႈၸိူင်ႉၼင်ႇၼႆ ၸၢႆးၵွၼ်းၶိူဝ်းလႄႈ ၼၢင်းၶမ်းလႅင်းၶဝ် မိူၼ်ၵၼ်မူတ်း။ ၵူႈၵေႃႉၵေႃႈ လၢႆးၼပ်ႉတူၺ်းဝႃႈ ၵိူတ်ႇပီသင်ၼႆၵေႃႈ ၼပ်ႉမိူၼ်ၸိူင်ႉၼင်ႇ လၢႆးၼပ်ႉ ၸၢႆးၵွၼ်းၶိူဝ်းလႄႈ ၼၢင်းၶမ်းလႅင်းၶဝ်ၼႆႉ မိူၼ်ၼႆၵူႈၵေႃႉ။ သမ်ႉၼၢင်းၶမ်းလႅင်းၵေႃႈ မိူဝ်ႈၼပ်ႉႁူၼ်လင်ၵႂႃႇထိုင် 20 လၵ်းၼႆႉ တေမႅၼ်ႈလပ်းၵႆႇ ၸင်ႇဝႃႈ ၼၢင်းၶမ်းလႅင်း ၵိူတ်ႇပီလပ်းၵႆႇ ပီမူ ၸိူင်ႉၼႆ။ ၵူႈၵေႃႉၼပ်ႉလႆႈၸိူင်ႉၼင်ႇ ၸၢႆးၵွၼ်းၶိူဝ်းလႄႈ ၼၢင်းၶမ်းလႅင်းၶဝ် မိူၼ်ၵၼ်မူတ်း။ လူဝ်ႇႁူႉမိင်ႈပီ ပီတႆး ဢမ်ႇၼၼ် ၸိုဝ်ႈမႄႈပီ လုၵ်ႈပီ လၵ်းၵၢပ်ႇၸႂ်ႈ 60 လၵ်းလႄႈ ပီၶရိတ်ႉသၵရၢတ်ႈ ဢၼ်တိုၵ်ႉႁွတ်ႈယူႇယၢမ်းလဵဝ် ၼႂ်းပီၼႆႉၼၼ်ႉၵူၺ်း။ တၢင်ႇပီၵေႃႈ မိူၼ်ၵၼ်ၶႃႈ။ ပီသႃႇသၼႃႇ လႄႈ ပီၵေႃးၸႃႇၵေႃႈ မိူၼ်ၵၼ်ၶႃႈ။ ၵူၺ်းၵႃႈ လူဝ်ႇလႆႈၼပ်ႉ ဝၢႆးလင်ၶိုၼ်း လိူၼ် 5 လိူၼ် 6 ၸင်ႇတေမႅၼ်ႈ ပီၵိူတ်ႇႁဝ်းၼၼ်ႉ ယႃႇပေလိုမ်းသေၵမ်း။ မွၵ်ႇၸႅင်ႈ ၶရိတ်ႉသၵရၢတ်ႈ ဢမ်ႇၼၼ်ၵေႃႈ ပၵ်ႉၶ ပီၶရိတ်ႉ ဢၼ်လႂ်ၵေႃႈ ၸႂ်ႉလႆႈမိူၼ်ၵၼ်။ ယူႇတီႈႁဝ်းၶႃႈ သူင်တိုဝ်း။ ပေႃးႁဝ်းႁၼ် ၶ သ ပွင်ႇဝႃႈ ၶရိတ်ႉသၵရၢတ်ႈ၊ ပေႃးဢမ်ႇၼၼ် ႁဝ်းႁၼ် ပ ၶ ပွင်ႇဝႃႈ ပီၶရိတ်ႉ ဢၼ်ၼၼ်ႉၵေႃႈ ၸႂ်ႉလႆႈ ယူႇတီႈႁဝ်းၶႃႈ သူင်တိုဝ်း။ ပ သ ပွင်ႇဝႃႈ ပီသႃႇသၼႃႇပုတ်ႉထ ပုတ်ႉထသၵရၢတ်ႈ၊ ပ ပ ပွင်ႇဝႃႈ ပီပုတ်ႉထ၊ ၸ သ ပွင်ႇဝႃႈ ၸုတ်ႇသၵရၢတ်ႈ၊ ပ ၸ ပွင်ႇဝႃႈ ပီၸုၼ်းလ ဢမ်ႇၼၼ်ၵေႃႈ ၸူႇလ၊ မၢင်တီႈၵေႃႈ ႁွင်ႉပီၵေႃးၸႃႇ၊ ၵ သ ၵေႃႈ ႁွင်ႉပီၵေႃးၸႃႇ ၵေႃးၸႃႇသၵရၢတ်ႈ၊ ပ ၵ ပီၵေႃးၸႃႇ မိူၼ်ၵၼ် ၸိူင်ႉၼင်ႇၼႆ မိူၼ်ၵၼ်ၶႃႈ။ လၢႆးၼပ်ႉႁႃ ပီၵိူတ်ႇပီမိူင်း ဢၼ်လူဝ်ႇၶဝ်ႈၸႂ်ဝႆႉထႃႈ ပီၸၢဝ်းၶိူဝ်းတႆးႁဝ်း လဵၵ်ႉလိူဝ်ပီပုတ်ႉထ 450 ပီ ယႃႇပေၸႂ်ႉဝႃႈ ပီသႃႇသၼႃႇ။ သႃႇသၼႃႇၼႆႉ မီးပဵၼ် 27၊ 28 သႃႇသၼႃႇ 28 သႃႇသၼႃႇလႄႈ တေၸၢင်ႈလူင်။ ပီမိူင်းတႆးသမ်ႉ ယႂ်ႇလိူဝ်ပီၶရိတ်ႉ 94 ပီ။ ပီၸၢဝ်းတႆးသမ်ႉ ယႂ်ႇလိူဝ်ပီၸုၼ်းလ ယႂ်ႇလိူဝ်ပီၵေႃးၸႃႇ။ ပီတႆးႁဝ်းၼႆႉ ယႂ်ႇလိူဝ်ပီၵေႃးၸႃႇ 732 ပီ။ ၼႂ်းပီၶရိတ်ႉသၵရၢတ်ႈ 2015 ၼႆႉ ပီၸၢဝ်းတႆး တေပဵၼ် 2109၊ ၶရိတ်ႉသၵရၢတ်ႈ 2015 ပွင်း 94 မိူၼ် 2109 ၸိူင်ႉၼင်ႇၼႆၶႃႈ။ ၸင်ႇဝႃႈ ၸၢႆးၵွၼ်းၶိူဝ်း ဢႃႇယု 25 ပီ မိူဝ်ႈၶႂ်ႈႁူႉပီၵိူတ်ႇပီတႆး ႁႂ်ႈဢဝ်ပီတႆး ပီမိူင်းၸၢဝ်းတႆး ၼႂ်းပီ 2109 ၼႆႉ တင်ႈဢဝ် 25 ပီ ဢႃႇယုၸၢႆးၵွၼ်းၶိူဝ်း ထွၼ်လႆႈ 2084 ၼႆႉပဵၼ်ပီမိူင်းတႆး ဢမ်ႇၼၼ်ၵေႃႈပီတႆး။ ၸၢႆးၵွၼ်းၶိူဝ်း ၵိူတ်ႇႁၼ်ၼႃႈ ၼႃႈၽႃႉမိူင်း ၼႃႈၽႃႉတႃမိူင်း ၼၢင်းၶမ်းလႅင်းၵေႃႈ ၸိူင်ႉၼင်ႇၼၼ် ဢဝ်ပီတႆး 2109 တင်ႈ ဢဝ်ဢႃႇယု 21 ၼၢင်းၶမ်းလႅင်း ထွၼ်လႆႈမႃး 2089 ၼႆႉပဵၼ်ပီၵိူတ်ႇၼၢင်းၶမ်းလႅင်း လႆႈႁူႉၼင်ႇၼႆယဝ်ႉ။ ပေႃးပဵၼ်ပီပုတ်ႉထ ၵွပ်ႈပီပုတ်ႉထ ယႂ်ႇလိူဝ်သေပီတႆး 450 ပီလႄႈ ၼႂ်းပီၶရိတ်ႉသၵရၢတ်ႈ 2015 ၼႆႉ ပီသႃႇသၼႃႇလႆႈယဝ်ႉ 2559။ ပေႃးဢဝ် 450 450 450 ထွၼ်ဢွၵ်ႇၵေႃႈ တေလႆႈ 2109။ ပီသႃႇသၼႃႇ 2559 ထွၼ် 450 ၵေႃႈ တေလႆႈ 2109။ ပေႃးဢဝ်ပီပၸ ၸုတ်ႇသၵရၢတ်ႈ ဢမ်ႇၼၼ်ၵေႃႈ ပီၵေႃးၸႃႇ လဵၵ်ႉသေပီတႆး 732 ပီလႄႈ ၼႂ်းပီၶရိတ်ႉသၵရၢတ်ႈ 2015 ၼႆႉ ပီၵေႃးၸႃႇလႆႈ 1377။ မိူဝ်ႈဢဝ် 732 မႃးလေႃးသႂ်ႇၼႆ တေလႆႈပီတႆး 2109။ 1377 ထွၼ် 732 ၵေႃႈတေလႆႈ 2109။ ႁဵတ်းတူၺ်းၸိူင်ႉၼႆၼႆၶႃႈ၊ ၼပ်ႉသွၼ်ႇၵၼ်လႆႈယူႇၶႃႈ။ ၶေႃႈလူပ်းလင် ၵူၼ်းၸိူဝ်ႉၸၢတ်ႈတႆးႁဝ်း ၵူႈၸၢဝ်းၶိူဝ်း ၼႂ်းလုမ်ႈၾႃႉ ၵူႈတီႈတီႈ ၵူႈမိူင်းမိူင်း။ မိူဝ်ႈပူၼ်ႉမႃး ပီမိူင်းမွၵ်ႈ 3000 ပီပူၼ်ႉၼၼ်ႉ လႆႈႁၼ်ၽိင်ႈတႆး ပီမႂ်ႇတႆးၼႆႉ ၸႂ်ႉမိူၼ်ၵၼ် ၸႂ်ႉတိုဝ်းၽိင်ႈပီမႂ်ႇ ပၵ်းပိူင်လဵဝ်ၵၼ် ပၵ်းလဵဝ်ပိူင်လဵဝ်ၵၼ် ဢၼ်ဝႃႈၼၼ်ႉ ယူႇၼိူဝ်ပိုၼ်ႉထၢၼ် 12 လိူၼ်မိူၼ်ၵၼ်။ ၼႂ်းပီသုတ်းသဵင်ႈပီ တီႈပၢႆလိူၼ် 12 သေ ငဝ်ႈမိူင်း တူၼ်လိူၼ်ဢၢႆႈ မိူၼ်ၵၼ်လႄႈ ႁူမ်ႈသဵင်သေ လၢတ်ႈလႆႈဝႃႈ လႅၵ်ႈလၢႆႈပီၵဝ်ႇပီမႂ်ႇ ၼႂ်းလိူၼ်ဢၢႆႈ မိူၼ်ၵၼ်ၵူႈတီႈတီႈ ၵူႈပီပီ။ လိူၼ်ဢၢႆႈ ဢမ်ႇၼၼ်ၵေႃႈ ႁွင်ႉလိူၼ်ၸဵင်၊ လိူၼ်ၸဵင်ၼႆႉၵေႃႈ ႁွင်ႉလိူၼ်ဢၢႆႈၼၼ်ႉၼႃႇ။ လိူၼ်ၸဵင်ၼႆႉ ၸၢဝ်းၶိူဝ်းတႆးႁဝ်း ၵူႈဢွင်ႈတီႈ ၼပ်ႉပဵၼ်ႁူဝ်တီး ၼပ်ႉပဵၼ်လိူၼ်ဢၼ်ႁူဝ်တီးပိူၼ်ႈလႄႈ ၸင်ႇလႆႈဢွၼ်ၵၼ်ႁဵၵ်ႈဝႃႈ ပီမႂ်ႇ ဝၼ်းပီမႂ်ႇ။ ၵႃႈပဵၼ်ၸၢဝ်းတႆးၵူႈတီႈတီႈ ဢမ်ႇဝႃႈၼႂ်းမိူင်းၵႂၢင်းသီ ၼႂ်းမိူင်းၵႂၢင်းတုင် ၼႂ်းမိူင်းယူႇၼၢၼ်ႇ ၼႂ်းမိူင်းတႆး ၼႂ်းမိူင်းမၢၼ်ႈ ၼႂ်းမိူင်းဢႃႇသၢမ်ႇ ၼႂ်းမိူင်းၵလႃး ဢိၼ်းတီးယႃး ၼႂ်းမိူင်းထႆး မိူင်းလၢဝ်း မိူင်းၵႅဝ် ၸႂ်ႉတိုဝ်းလိူၼ်ဢၢႆႈ လိူၼ်ၵဵင် လိူၼ်ၸဵင်ၼႆႉ ပဵၼ်လိူၼ်ႁူဝ်တီးမႃးလွၼ်ႉလွၼ်ႉ။ ဝၢႆးလင် 19 ႁူဝ်ပၢၵ်ႇပီ ပူၼ်ႉမႃး 200 ပီလိူဝ်လိူဝ်ၼၼ်ႉ တၢင်းၼႆႉၵေႃႈ ပိူဝ်ႈဝၢၼ်ႈၵၢၼ်ဝၢၼ်ႈၵၢၼ်မိူင်း လႅၵ်ႈလၢႆႈၸွမ်းၶၢဝ်းယၢမ်း ဢွင်ႈတီႈလႄႈ ဢမ်းၼၢတ်ႈၵၢၼ်မိူင်း မီးလွင်ႈမၵ်းၶၼ်ႈ လႅၼ်လိၼ် ပဵၼ်ဝၢၼ်ႈၽႂ်မိူင်းမၼ်းမႃးလႄႈ ၽိင်ႈထုင်းပီမႂ်ႇၵေႃႈ ၸင်ႇလႆႈလႅၵ်ႈလၢႆႈၸွမ်း မိူၼ်ႁူႉၵၼ်ယူႇယၢမ်းလဵဝ်။ ၼင်ႇၼၼ်သေတႃႉၵေႃႈ ၽိင်ႈပီမႂ်ႇၼႆႉ ပီမႂ်ႇ မိူဝ်ႈလိူၼ်ဢၢႆႈ လိူၼ်ၸဵင်ၼႆႉ ၵွပ်ႈၵၢၼ်ယူႇသၢင်ႈၵိၼ်သဝ်း ဢမ်ႇၼၼ်ၵေႃႈ ၵၢၼ်ႁႃလဵင်ႉတွင်ႉၼႃႈႁိူၼ်းသုၼ်ႇလႆႈ လႆႈပိုင်ႈဢိင် ရႃႇသီႇၾႃႉၽူၼ် ဢုတုၾႃႉၽူၼ် လႄႈ ၸင်ႇလႆႈပႂ်ႉပႃးမႅတ်ႇပႅင်းၵၼ်ဝႆႉၵူႈၸၢဝ်းၶိူဝ်း။ မၢင်တီႈမၢင်မိူင်းၼႆႉ ပိၵ်ႉဝႃႈၽႅၼ်ႇလိၼ် ဢမ်ႇတြႃးဝၢင်ႇ ဢမ်ႇၶဝ်ႈတြႃးဝၢၼ်ႈမိူင်း ဢမ်ႇၸႂ်ႉတိုဝ်းသေတႃႉၵေႃႈ တႃႇၵၢၼ်တူင်ႇဝူင်းၵူၼ်းတႄႉ တိုၵ်ႉၸႂ်ႉတိုဝ်းၵၼ်ယူႇၵူႈတီႈတီႈ။ ဢမ်ႇဝႃႈၸိူဝ်ႉၸၢတ်ႈတႆးၶိူဝ်းလႂ် မီးမိူင်းလႂ် မီးတီႈလႂ်ၵေႃႈ တိုၵ်ႉၸႂ်ႉတိုဝ်းၵၼ်မိူၼ်ၵၼ်တင်းပိုၵ်းယူႇၶႃႈ။ တႃႇၵူၼ်းၸိူဝ်ႉၸၢတ်ႈတႆးႁဝ်း တေၶဝ်ႈသူႇၸႂ်ႁႃၵၼ် ဢုပ်ႇဢူဝ်းၵၼ် ႁူမ်ႈၵၼ် ၽုၵ်ႇၸိူဝ်ႉၽၼ်း ၼမ်ႉၸႂ်ႁၵ်ႉၸိူဝ်ႉၸၢတ်ႈ လႄႈ ၼမ်ႉၸႂ်ႁၵ်ႉၵၼ် ၼမ်ႉၸႂ်ၽွမ်ႉၵၼ် လူၺ်ႈႁၵ်ႉၽိင်ႈငႄႈလိၵ်ႈလၢႆးၼႆႉ ႁဝ်းလူဝ်ႇႁၵ်ႉၽိင်ႈငႄႈ လူဝ်ႇႁၵ်ႉၽိင်ႈငႄႈလႆႈၼႆႉ ၸင်ႇမီးဢၼ်လီ ပဵၼ်သဵၼ်ႈယႂ်း သၢႆၸႂ်ႁၵ်ႉၽိင်ႈငႄႈၼႆႉ မီးလၢႆးလဵဝ်ၵူၺ်း ဢၼ်တေႁဵတ်းႁႂ်ႈႁဝ်းၸမ်ၸႂ်ၵၼ်လႆႈၵႂႃႇ ၵူႈမိူင်းမိူင်း ၵူႈတီႈတီႈ။ ဢဝ်ၽိင်ႈငႄႈလိၵ်ႈလၢႆး ၵပ်းသိုပ်ႇတိတ်းတေႃႇၵၼ် သဵၼ်ႈတၢင်းၼႆႉၵူၺ်း ဢၼ်တေပူၼ်ႉလွတ်ႈဢမ်းၼၢတ်ႈၵၢၼ်မိူင်းလႆႈ။ ၽူႈတႅမ်ႈလိၵ်ႈႁၼ်ထိုင်ၼင်ႇၼႆ ၸင်ႇဝႃႈ ၵူၼ်းၼုမ်ႇတႆးႁဝ်းၶဝ် ၵူႈၸၢဝ်းၶိူဝ်းတႆး ႁႂ်ႈဢွၼ်ၵၼ်ယုၵ်ႉယွင်ႈပႂ်ႉပႃး မႅတ်ႇပႅင်းထိင်းသိမ်းႁၵ်ႉသႃ ၽိင်ႈငႄႈတႆး ၵပ်းသၢၼ်ၵပ်းသိုပ်ႇၵၼ် ၵွင်ႉၵၢႆႇၵၼ် ၶဝ်ႈဢွၵ်ႇႁႃၵၼ် ၸွႆႈၵၼ် ပွင်လႅင်းၵၼ် ပူၵ်းပွင်လွင်ႈၽိင်ႈငႄႈ ၵူၼ်းသၢႆၸၢဝ်းၶိူဝ်း ၸိူဝ်ႉၸၢတ်ႈတႆးႁဝ်း ၵႂႃႇမိူဝ်းၼႃႈသေၵမ်းၶႃႈ။ ၸင်ႇဝႃႈ လၵ်းပိူင်မၼ်းၸမ်ႉ ပီမႂ်ႇတႆး ဢၼ်ၵူၼ်းၶိူဝ်းတႆးႁဝ်း ႁဵတ်းပွႆးယုၵ်ႉယွင်ႈ ၸူမ်းႁပ်ႉတွၼ်ႈ ၸွတ်ႇတူဝ်ႈလုမ်ႈၾႃႉ ပီမႂ်ႇတႆးၼၼ်ႉ ပီမႂ်ႇတႆး ၸၢဝ်းၶိူဝ်းတႆး ဢၼ်ဢွၼ်ႁဵတ်းသၢင်ႈ ပီၵဝ်ႇ လၵ်းၼီႈပီတႆး လပ်းမူတ်ႉပီပႄႉ ပီမိူင်းတႆး 2109 သေ ႁူမ်ၸူမ်းႁပ်ႉတွၼ်ႈပီမႂ်ႇတႆး လၵ်းၼီႈပီတႆး ႁႆးသၼ် ပီလိင်း ပီမိူင်းတႆး 2110 ၼီႈ ဢၼ်တေယူႇတေႃႇထိုင်ပၢႆပီ 2016 ၼၼ်ႉ လုၵ်ႈလၢၼ်ၵူၼ်းၼုမ်ႇမၢဝ်ႇသၢဝ် ၵူၼ်းႁုၼ်ႈမႂ်ႇႁဝ်းၶဝ် ႁႂ်ႈမေႃၼပ်ႉသွၼ်ႇ ယုၵ်ႉယွင်ႈပႂ်ႉပႃး မႅတ်ႇပႅင်း သိုပ်ႇသိုပ်ႇၵၼ်ၵႂႃႇ တေႃႇထိုင်ပၢၼ်လုၵ်ႈပၢၼ်လၢၼ်သေၵမ်းၶႃႈ၊ တေႃႇၶဵင်ႇၵမ်ႇၽႃႇသေၵမ်းၶႃႈ။ ၼင်ႇၵႂၢမ်းၵူၼ်းထဝ်ႈ ယၢမ်ႈသင်ႇသွၼ်ႁဝ်းဝႆႉဝႃႈ ၸဝ်ႈဢမ်ႇယွင်ႈ ၶွင်ဢမ်ႇၵႃႈ ၽိင်ႈၸၢဝ်းၶိူဝ်းတူဝ်ၵဝ်ႇ ပေႃးၸဝ်ႈၵဝ်ႇ ဢမ်ႇယုၵ်ႉယွင်ႈ ဢမ်ႇပႂ်ႉပႃး ဢမ်ႇသိုပ်ႇပိုၼ်ၽႄႈၸိုင် ပေႃးႁိုင်မႃး တေၸၢင်ႈယဵၼ်းပဵၼ်ၶွင်ဢၼ်ဢမ်ႇမီးၵႃႈ ဢမ်ႇမီးၶၼ်ၼၼ်ႉၶႃႈဢေႃႈ။ ၽိုၼ်ဢိင် ပပ်ႉၽိင်ႈတႆး ၽိင်ႈပီမႂ်ႇတႆးဢၼ်ၼႆႉ လႆႈၽိုၼ်ဢိင်မႃးတီႈ ၽိင်ႈထုင်းဝၼ်းပီမႂ်ႇတႆး ၽိင်ႈလိူၼ်ဢၢႆႈ လိူၼ်ၸဵင် ၼႂ်းပပ်ႉပုတ်ႉထၸၵ်ႉ ၼႂ်းပပ်ႉပုတ်ႉထၸၵ်ႉ ၽၢႆႇထႆးတႅမ်ႈဝႆႉ ပီၶရိတ်ႉ 2002၊ ပပ်ႉယဵမ်ႈဝၼ်း ပီႈၼွင်ႉထႆး ၼႂ်းပီ 125 ပီမိူင်း လုင်း လိူတ်ႇသမၵ်းၵၢၼ်း တႅမ်ႈဝႆႉ ပီသႃႇသၼႃႇ 2500။ သၢမ် ပိုၼ်းပီမႂ်ႇတႆး ၼႂ်းၶေႃႈလၢမ်း 13 ၽိုၼ်လိၵ်ႈမတိၶျူၼ်း လၢႆးဝၼ်း ၶရိတ်ႉသၵရၢတ်ႈ 2004။ သီႇ ၽိင်ႈၽြႃး 12 ၸၢဝ်းတႆး ၸၢဝ်းထႆး လုင်းပထၢၼ်း ၵူႇဝိတ်ႉၼိၸႆး တႅမ်ႈပီသႃႇသၼႃႇ 2546။ ႁႃႈ ပီလိူၼ်ဝၼ်းတႆး လႄႈ ပီမႂ်ႇတႆး ၶိူဝ်းသႅၼ်တႅမ်ႈ ၶရိတ်ႉသၵရၢတ်ႈ 199။ ႁူၵ်း 12 တူၼ်ႈမိင်ႈ 12 မိင်ႈ ပီတႆး ပီထႆး ပီသႃႇသၼႃႇ 2547။ ႁႄႉၵေႃႈ တေသိုပ်ႇ ဝွၵ်း ၵႂၢမ်းၶိုၵ်ႉတွၼ်း ၽၢၵ်ႇတွၼ်ႈ ပုၼ်ႈတႃႇ ၽႃႉလီပီမႂ်ႇ ပီမႂ်ႇတႆး 2110 ၼႆႉၼႃႇၶႃႈ။ တွၼ်ႈသိုပ်ႇသေၼႆႉၵႂႃႇတႄႉ ပဵၼ်ဝွၵ်းၶႅမ်ႉၶႃႈၼေႃႈ။ မိူဝ်ႈၵႆႈၼႆႉတႄႉ ပဵၼ်ပိုၼ်း ၽိင်ႈငႄႈ ၽိင်ႈပီမႂ်ႇတႆး မီးၸဵတ်းတွၼ်ႈ။ ၵမ်းၼႆႉ တေသိုပ်ႇဢၢၼ်ႇ ႁႂ်ႈၽူႈထွမ်ႇငိၼ်းႁဝ်းၶဝ် လႆႈထွမ်ႇ ဝွၵ်းၶႅမ်ႉ။ မိူဝ်ႈဝႃး ဢမ်ႇၸၢင်ႈႁူၼ်လင် ပွၵ်ႈၵႂႃႇၶိုၼ်း ၵႄႈၶႆလႆႈသင် ၶိုၼ်းလႆႈသေတႃႉၵေႃႈ မိူဝ်ႈဝႃး ဢမ်ႇၸၢင်ႈႁူၼ်လင် ပွၵ်ႈၵႂႃႇၶိုၼ်း ၵႄႈၶႆသင်လႆႈၶိုၼ်းသေတႃႉၵေႃႈ မိူဝ်ႈၽုၵ်ႈ ယင်းမီးတႃႇႁဝ်း တေႁဵတ်းသၢင်ႈၵႂႃႇလႆႈ။ မိူဝ်ႈဝႃးပူၼ်ႉၵႂႃႇယဝ်ႉ တေၵႂႃႇၵႄႈၶႆ ၸိူင်ႉႁိုဝ်ၵေႃႈ ဢမ်ႇၵႄႈၶႆလႆႈဢႃႈ။ ၵူၺ်းၵႃႈ မိူဝ်ႈၽုၵ်ႈ ယင်းမီးဝၼ်းမႂ်ႇ တေမႃးထႅင်ႈ ၼႆ ၶေႃႈထီႉၼိုင်ႈၶႃႈ။ ၶေႃႈထီႉသွင် မီးၵေႃႉလဵဝ်ၵူၺ်း ဢၼ်တေၸွႆႈႁႂ်ႈႁဝ်းၶၢမ်ႇပူၼ်ႉလႆႈ။ ၵၼ်ႇတေႃးၶႃႈ မီးၵေႃႉလဵဝ်ၵူၺ်း ဢၼ်တေၸွႆႈႁႂ်ႈႁဝ်းၶၢမ်ႇပူၼ်ႉလႆႈ ပၼ်ႁႃ ၵူႈၸိူဝ်ႉၵူႈလွင်ႈလႆႈ မၼ်းပဵၼ် တူဝ်ၸဝ်ႈၵဝ်ႇၵူၺ်း။ မီးၵေႃႉလဵဝ်ၵူၺ်း ဢၼ်တေၸွႆႈႁဝ်း ၶၢမ်ႇပူၼ်ႉလႆႈ ပၼ်ႁႃၵူႈလွင်ႈၵူႈၸိူဝ်ႉၼၼ်ႉ ပဵၼ်တူဝ်ၸဝ်ႈၵဝ်ႇၵူၺ်းၶႃႈ။ တူဝ်ၸဝ်ႈၵဝ်ႇ ပဵၼ်တီႈပိုင်ႈတူဝ်ၵဝ်ႇ၊ တူဝ်ၵဝ်ႇ ပဵၼ်တီႈပိုင်ႈတူဝ်ၵဝ်ႇ ၼၼ်ႉၶႃႈၼေႃႈ။ သၢမ် လွင်ႈသုၵ်ႉယုင်ႈ ၼိူဝ်လုမ်ႈၾႃႉ မီးသွင်မဵဝ်းၵူၺ်း။ ၽၢႆႇၼႃႈႁၵ်ႉ လပ်ႉလင်သမ်ႉၸင်း ၼႆၶႃႈ။ ၽၢႆႇၼႃႈႁၵ်ႉ လပ်ႉလင်သမ်ႉၸင်းၼႃႇ။ ၼႆႉပဵၼ် လွင်ႈသုၵ်ႉယုင်ႈ ၼိူဝ်လုမ်ႈၾႃႉ မီးသွင်လွင်ႈၼႃႇ။ ၶေႃႈထီႉသီႇ တၢင်းၵတ်းယဵၼ်သိူဝ်းၸႂ် ဢမ်ႇၵိူတ်ႇဢွၵ်ႇမီးတီႈၵူၼ်းႁဵတ်းၵူႈဢၼ် ႁႂ်ႈလႆႈၼင်ႇၵၢင်ၸႂ်၊ ၵူၺ်းၵႃႈ မၼ်းၵိူတ်ႇဢွၵ်ႇမႃးတီႈၸႂ် ဢၼ်ႁဝ်းယွမ်းႁပ်ႉဝႃႈ ဢမ်ႇမီးသင် ဢၼ်ႁႂ်ႈပဵၼ်လႆႈၼင်ႇၸႂ်တင်းမူတ်း။ မီး ဢၼ်ပိူၼ်ႈဝႃႈ တဵမ်ထူၼ်ႈၵူႈမဵဝ်းၼႆၼႆႉ မၼ်းဢမ်ႇမီးၽႂ်ၼႃႇ။ တဵမ်ထူၼ်ႈၵူႈမဵဝ်းယဝ်ႉၼႆၼႆႉ မၼ်းဢမ်ႇမီးၽႂ်။ မၼ်းမီးတႄႉ ႁဝ်းယွမ်းႁပ်ႉဝႃႈ ပဵင်းၸႂ် ပေႃးၸႂ်၊ မီးသင်ၵေႃႈ ပဵင်းၸႂ် ပေႃးၸႂ်လႆႈ ၼၼ်ႉၵူၺ်း။ ၶေႃႈထီႉႁႃႈ ဢၢၼ်ႇလိၵ်ႈဢွၵ်ႇၼႆႉ မၼ်းဢမ်ႇလမ်ႇလွင်ႈ၊ ဢၼ်လမ်ႇလွင်ႈ ဢၼ်ဢွၵ်ႇ လွင်ႈငဝ်းလၢႆးလမ်ႇလွင်ႈ လႄႈၵႂႃႇ တွၼ်ႈတႃႇဢွၵ်ႇလႆႈၼိူဝ်ၵူၼ်း ယိင်ႈၶႅၼ်းလမ်ႇလွင်ႈ။ တႃႇဢၢၼ်ႇဢွၵ်ႇလႆႈတူဝ်ၵဝ်ႇ လမ်ႇလွင်ႈတီႈသုတ်း။ ဢၢၼ်ႇလိၵ်ႈဢွၵ်ႇၼႆႉ မၼ်းလမ်ႇလွင်ႈ၊ ဢၢၼ်ႇငဝ်းလၢႆးဢွၵ်ႇ လမ်ႇလွင်ႈၵႂႃႇ၊ ဢၢၼ်ႇၸႂ်ၵူၼ်းလႆႈ ယိင်ႈၶႅၼ်းလမ်ႇလွင်ႈ။ ၵူၺ်းၵႃႈ ဢၼ်လမ်ႇလွင်ႈလိူဝ်ပိူၼ်ႈၼႆႉ ဢၢၼ်ႇတူဝ်ၵဝ်ႇၶိုၼ်း၊ ဢၢၼ်ႇလွင်ႈတူဝ်ၵဝ်ႇ ဢၼ်ၼႆႉလမ်ႇလွင်ႈတီႈသုတ်း။ ႁႂ်ႈႁူႉၸၵ်းတူဝ်ၵဝ်ႇၼၼ်ႉၼႃႇ ပႃးၵႂၢမ်းသိုဝ်ႈၵေႃႈ ႁူႉၸၵ်းပိူၼ်ႈၵေႃႈ ဢမ်ႇလမ်ႇလွင်ႈ၊ မေႃဢၢၼ်ႇလိၵ်ႈၵေႃႈ ဢမ်ႇလမ်ႇလွင်ႈ၊ မေႃၶၢတ်ႈငဝ်းလၢႆးၵေႃႈ ဢမ်ႇလမ်ႇလွင်ႈ။ လမ်ႇလွင်ႈသုတ်း ႁႂ်ႈမေႃႁူႉၸၵ်းတူဝ်ၵဝ်ႇၶိုၼ်း၊ ႁႂ်ႈမေႃၶၢတ်ႈငဝ်းလၢႆးတူဝ်ၵဝ်ႇ၊ ႁႂ်ႈႁူႉၸၵ်းတူဝ်ၵဝ်ႇ ၼၼ်ႉၼႃႇ လမ်ႇလွင်ႈတီႈသုတ်း လမ်ႇလွင်ႈလိူဝ်ပိူၼ်ႈ။ ပေႃးဝူၼ်ႉလႆႈ ႁႂ်ႈၸွႆႈဝူၼ်ႉ၊ ပေႃးဢမ်ႇဝူၼ်ႉလႆႈ သမ်ႉႁႂ်ႈၸွႆႈႁဵတ်း၊ ပေႃးႁဵတ်းဢမ်ႇလႆႈ ႁႂ်ႈမီးလွင်ႈႁူမ်ႈမိုဝ်း၊ ႁူမ်ႈမိုဝ်းဢမ်ႇလႆႈၵေႃႈ ႁႂ်ႈပၼ်ႁႅင်းၸႂ်၊ ပၼ်ႁႅင်းၸႂ်ၵူၺ်းဢမ်ႇလႆႈၵေႃႈ ႁႂ်ႈယူႇယဵၼ်ယဵၼ် ၼႃႇ။ ၶႅမ်ႉၸႃႉၼႆႉ ဝူၼ်ႉလႆႈၵေႃႈ ႁႂ်ႈၸွႆႈဝူၼ်ႉ၊ ပေႃးဝူၼ်ႉဢမ်ႇလႆႈ ႁႂ်ႈၸွႆႈႁဵတ်း၊ ပေႃးႁဵတ်းဢမ်ႇလႆႈ ႁႂ်ႈၸွႆႈလွင်ႈႁူမ်ႈမိုဝ်း၊ ႁူမ်ႈမိုဝ်းဢမ်ႇလႆႈၵေႃႈ ႁႂ်ႈပၼ်ႁႅင်းၸႂ်၊ ပၼ်ႁႅင်းၸႂ်ၵူၺ်းဢမ်ႇလႆႈၵေႃႈ ႁႂ်ႈယူႇယဵၼ်ယဵၼ် ၼႃႇ ၶႅမ်ႉၵႄႈ။ ပေႃးဝူၼ်ႉလႆႈ ႁႂ်ႈၸွႆႈဝူၼ်ႉ၊ ပေႃးဝူၼ်ႉဢမ်ႇလႆႈ သမ်ႉႁႂ်ႈၸွႆႈႁဵတ်း၊ ပေႃးႁဵတ်းဢမ်ႇလႆႈ ႁႂ်ႈလွင်ႈႁူမ်ႈမိုဝ်း ႁူမ်ႈတူဝ်ႁူမ်ႈၸႂ်၊ ႁူမ်ႈမိုဝ်းဢမ်ႇလႆႈၵေႃႈ ႁႂ်ႈမေႃပၼ်ႁႅင်းၸႂ်၊ ပၼ်ႁႅင်းၸႂ်ဢမ်ႇလႆႈၵေႃႈ ႁႂ်ႈယူႇယဵၼ်ယဵၼ်။ မီးဝွၵ်း မိူဝ်ႈႁဝ်းၶႃႈပဵၼ်လုၵ်ႈဢွၼ်ႇၼႆႉ မီးဝွၵ်းၸဝ်ႈၼိုင်ႈ တႅမ်ႈဝႆႉဝႃႈ ပွႆးတႆး တႆးယႃႇယႃႉ၊ ပွႆးတႆး တႆးယႃႇယႃႉ၊ ၶႂ်ႈၶဝ်ႈမႃးၵႃႈၵေႃႈ မႃးၵႃႈၸွမ်း၊ ပေႃးဢမ်ႇၶႂ်ႈမႃးၵႃႈ မိူဝ်းၼွၼ်း ၵူမ်ႁူမ်ႇၽႃႈ ယူႇတီႈႁိူၼ်းလႃႈ၊ ယႃႇမႃးၵဝ်း ပွႆးတႆးႁဝ်း ၼႆဝႃႈ။ ၼႆၵေႃႈ ႁဝ်းတွင်းဝႆႉ တႄႇမိူဝ်ႈၵွၼ်ႇဢႃႈ၊ တႄႇမိူဝ်ႈပဵၼ်လုၵ်ႈဢွၼ်ႇဢႃႈ။ ၵႂၢမ်းၶေႃႈၼႆႉၵေႃႈ ၶႅမ်ႉၼႃႇ။ ပွႆႇၽႃႈလႆႈ ၸႂ်ၵေႃႈမူတ်းသႂ်၊ ပွႆႇဝၢင်းလႆႈ ၸႂ်ၵေႃႈပိုတ်ႇပၢင်ႇ၊ ပူင်ဝၢင်းလႆႈ ၸႂ်ၵေႃႈၵတ်းယဵၼ်၊ ၶႂၢင်ႉလွတ်ႈလႆႈ ၸႂ်ၵေႃႈၼိမ်သိူဝ်း ၼႆၶႃႈဝႃႈ။ ၶႅမ်ႉၸႃႉ။ ပွႆႇၽႃႈလႆႈ ၸႂ်ၵေႃႈမူတ်းသႂ်၊ ပွႆႇဝၢင်းလႆႈ ၸႂ်ၵေႃႈပိုတ်ႇပၢင်ႇ၊ ပူင်ဝၢင်းလႆႈ ၸႂ်ၵေႃႈၵတ်းယဵၼ်၊ ၶႂၢင်ႉလွတ်ႈလႆႈ ၸႂ်ၵေႃႈယဵၼ်ၼိမ်သိူဝ်း ၼႆၶႃႈ။ ဢဝ်ထႅင်ႈၵမ်းၼေႃႈ။ ပွႆႇၽႃႈလႆႈ ၸႂ်ၵေႃႈမူတ်းသႂ်၊ ပွႆႇဝၢင်းလႆႈ ၸႂ်ၵေႃႈပိုတ်ႇပၢင်ႇ၊ ပူင်ဝၢင်းလႆႈ ၸႂ်ၵေႃႈၵတ်းယဵၼ်၊ ၶႂၢင်ႉလွတ်ႈလႆႈ ၸႂ်ၵေႃႈယဵၼ်ၼိမ်၊ ၸႂ်ယဵၼ် ၸႂ်ၼိမ် ၸႂ်သိူဝ်း ၼႆၶႃႈ။ ၼႆၵေႃႈၶႅမ်ႉ ၶႅမ်ႉၼေႃႈ။ ဢၼ်ႁဝ်းတုၵ်ႉၼၼ်ႉ ဢမ်ႇၸႂ်ႈယွၼ်ႉႁဝ်းဝူၼ်ႉၼမ်၊ ဢၼ်ဝူၼ်ႉၼမ်ၼမ်ၼၼ်ႉ ၵိူတ်ႇဢွၵ်ႇတၢင်းတုၵ်ႉ။ ဢၼ်ႁဝ်းတုၵ်ႉၼၼ်ႉ ဢမ်ႇၸႂ်ႈယွၼ်ႉႁဝ်းဝူၼ်ႉၼမ်၊ ဢၼ်ဝူၼ်ႉၼမ်ၼမ်ၼၼ်ႉ ၵိူတ်ႇဢွၵ်ႇတၢင်းတုၵ်ႉ။ ပေႃးဝူၼ်ႉလႆႈၼႆ လူဝ်ႇလူင်းမိုဝ်းႁဵတ်းၼႃႇ၊ လူဝ်ႇႁဵတ်းတူဝ်ထူပ်းဢႃႈ။ ပေႃးႁဝ်းဝူၼ်ႉလၢႆလၢႆတႄႉ ပေႃးဢမ်ႇႁဵတ်းတူဝ်ထူပ်း မၼ်းၵေႃႈ မၼ်းမီးၽွၼ်းလီမႃးၼႃႇ။ ပေႃးဝူၼ်ႉလႆႈ လူဝ်ႇႁဵတ်းတူဝ်ထူပ်းၵမ်းလဵဝ်၊ လူဝ်ႇႁဵတ်းၵၢၼ်ထူပ်းမိုဝ်းၵမ်းလဵဝ် မၼ်းတေလႆႈၵိူတ်ႇမီးၽွၼ်းလီပၼ်မႃးၸွမ်းၼႃႇ။ တၢင်ႇၵူၼ်းၵေႃႈ တၢင်ႇပၢႆးဝူၼ်ႉ၊ တၢင်ႇၵေႃႉၵေႃႈ တၢင်ႇမီးတူၼ်ႈၸႂ်၊ ၵူၺ်းၵႃႈ ယႃႇလူမဝ်ပၢႆးဝူၼ်ႉၽႂ်၊ သင်ပၢႆးဝူၼ်ႉၼၼ်ႉ ဢမ်ႇမိူၼ်ႁဝ်းၼႃႇ။ ၵူၼ်းၵူႈၵေႃႉၼႆႉ မီးသိတ်ႉဝူၼ်ႉလႆႈၵူႈၵေႃႉ၊ ၵူၼ်းၵူႈၵေႃႉၼႆႉ ပဵၼ်ၸဝ်ႈၶွင်ႁူဝ်ၸႂ်၊ ပဵၼ်ႁူဝ်ၸႂ်ႁဝ်းၼႆႉ ႁဝ်းပဵၼ်ၸဝ်ႈၶွင်လႆႈၵူႈၵေႃႉ။ ႁဝ်းၵေႃႈ ယႃႇပေလူမဝ်ဢၼ်ဝႃႈ ယႃႇပေထၢင်ႇလဵၵ်ႉပိူၼ်ႈၼႃႇ၊ ယႃႇပေထၢင်ႇလဵၵ်ႉပိူၼ်ႈ၊ ယႃႇပေလူလၢႆပိူၼ်ႈ၊ ယႃႇပေထၢင်ႇလဵၵ်ႉပိူၼ်ႈ။ သမ်ႉပေဝႃႈ ပၢႆးဝူၼ်ႉၶဝ် ဢမ်ႇမိူၼ်ႁဝ်းၵေႃႈယဝ်ႉ၊ မၼ်းပဵၼ်သိတ်ႉထိၶွင်ၽႂ်ၶွင်မၼ်းဢႃႈ။ ၶဝ်တေဝူၼ်ႉသင်ၵေႃႈ ပၼ်ၶဝ်ဝူၼ်ႉ၊ ႁဝ်းတေဝူၼ်ႉသင်ၵေႃႈ ႁဝ်းဝူၼ်ႉ၊ မၼ်းပဵၼ်သိတ်ႉထိၶွင်ၽႂ်ၶွင်မၼ်း။ ႁူႉၸၵ်းပၼ်ၼႃႇ ၵၼ်ႇတေႃး ႁူႉၸၵ်းပၼ် ႁူႉၸၵ်းႁပ်ႉ ႁူႉပၼ်တၢင်းၽိတ်း ႁႂ်ႈႁူႉပွႆႇဝၢင်းၶႂၢင်ႉ၊ ႁူႉၸၵ်းယိုၼ်ႈမႅင်ႇယိုၼ်ႈ ႁႂ်ႈႁူႉၸၵ်းလႆႈ၊ ႁူႉၸၵ်းၶဵင်ႈၶႅင် ႁႂ်ႈႁူႉၸၵ်းဢွၼ်ႇဢွၼ်ႇ၊ တူၼ်ႈၸၢတ်ႈပၢၼ် ၸင်ႇသိူဝ်းၵတ်းယဵၼ် ၼႆၶႃႈ။ ႁႃတီႈၵတ်းယဵၼ် ယင်းဢမ်ႇလီပဵင်းလႆႈ၊ ၵတ်းယဵၼ်တီႈလႂ် ၵတ်းယဵၼ်တီႈၸႂ်တူဝ် ၵၼ်ႇတေႃးၶႃႈၼေႃႈ။ ႁႃတီႈၵတ်းယဵၼ် ယင်းဢမ်ႇလီပဵင်းလႆႈ၊ ၵတ်းယဵၼ်တီႈၸႂ်တူဝ်ၸဝ်ႈၵဝ်ႇၼေႃႈ။ ႁႃတီႈၵတ်းယဵၼ် ယင်းဢမ်ႇလီပဵင်းလႆႈ ၵတ်းယဵၼ်တီႈၸႂ်ၸဝ်ႈၵဝ်ႇၼႃႈၶႃႈ။ ႁူႉၸၵ်းၵူၼ်းပၢၵ်ႇၵေႃႉၵေႃႈ ယင်းပႆႇလီပဵင်း ႁူႉၸၵ်းတူဝ်ၵဝ်ႇႁင်းၶေႃၵေႃႉလဵဝ်။ ႁူႉၸၵ်းပိူၼ်ႈပၢၵ်ႇၵေႃႉ ယင်းပႆႇပဵင်းဢၼ်ႁူႉၸၵ်းတူဝ်ၵဝ်ႇၵေႃႉလဵဝ်ၼႃႈ။ ၵွပ်ႈပိူဝ်ႈၼၼ် ႁဝ်းလူဝ်ႇႁူႉၸၵ်းတူဝ်ၵဝ်ႇႁဝ်းၼႆႉ ႁဝ်းလူဝ်ႇလဵပ်ႈႁဵၼ်းၶိုၼ်းတူဝ်ၵဝ်ႇႁဝ်း ႁဝ်းလူဝ်ႇႁူႉၸၵ်းတူဝ်ၵဝ်ႇႁဝ်းလီလီၼႃႈ။ မိူဝ်ႈမီးၵေႃႈ ထုၵ်ႇမေႃႁႂ်ႈ၊ မိူဝ်ႈလႆႈၵေႃႈ ထုၵ်ႇမေႃပေႃး။ ဢၼ်ႁူၼ်ၶိုၼ်းဢမ်ႇလႆႈၼႆႉ ပဵၼ်ၶၢဝ်းယၢမ်းၼႃႈၶႃႈ။ ဢၼ်ႁူၼ်ၶိုၼ်းဢမ်ႇလႆႈၼႆႉ ပဵၼ်ၶၢဝ်းယၢမ်း။ ဢၼ်မုင်ႈႁၼ်ဢမ်ႇလႆႈၼႆႉ ပဵၼ်ၸႂ်ၵူၼ်းၼႃႈၶႃႈ။ ဢၼ်ႁဝ်းမုင်ႈႁၼ်ဢမ်ႇလႆႈၼႆႉ ပဵၼ်ၸႂ်ၵူၼ်း။ ဢၼ်ႁဝ်းမုင်ႈႁၼ်ဢမ်ႇလႆႈၼၼ်ႉ ပဵၼ်ၸႂ်ၵူၼ်းၼႃႈၶႃႈ။ ဢၼ်ႁဝ်းလူဝ်ႇလႆႈယိူၼ်ႉၵၼ်ႈသမ်ႉ ပဵၼ်ၸႂ်ၸဝ်ႈၵဝ်ႇ။ ဢၼ်ႁဝ်းလူဝ်ႇလႆႈယိူၼ်ႉၵၼ်ႈသမ်ႉ ပဵၼ်ၸႂ်ၸဝ်ႈၵဝ်ႇၼႆဝႃႈ။ ႁႅင်းၸႂ် ႁႃလႆႈတီႈၵူၼ်းႁိမ်းႁွမ်း ဢၼ်ယူႇႁိမ်းႁဝ်းၼႆဝႃႈ။ ၸႂ်ၵႅၼ်ႇၶႅင်ၼၼ်ႉတႄႉ လွင်ႈၵႅၼ်ႇၶႅင် လွင်ႈႁတ်းႁၢၼ်တႄႉ တေလႆႈသၢင်ႈဢဝ်ႁင်းၵူၺ်းၼႆဝႃႈၼေႃႈ။ ၵူႈပွၵ်ႈၵူႈၶႃႈ ဢၼ်ႁဝ်းဢမ်ႇပွင်ႇၸႂ်ၵၼ်ၼၼ်ႉ လွင်ႈၸႂ်လမ် ၸိူဝ်းၼၼ်ႉ မၼ်းၽိတ်းၶႃႈ။ ၵူၺ်းၵႃႈ မၼ်းၽိတ်းတီႈႁဝ်း ဢမ်ႇမေႃယွမ်းတေႃႇၵၼ်ၵူၺ်းၼႆၶႃႈဝႃႈ။ ယိၼ်းၸူမ်းၶႃႈ။ ဢၢၼ်ႇၵၼ်ၼႆၵွၼ်ႇၼေႃႈ။ ၶႅမ်ႉလႅပ်ႈၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်း။ ယွၼ်းသူးႁႂ်ႈၵူႈၵေႃႉ ၽူႈထွမ်ႇငိၼ်းတင်းလၢႆ ႁႂ်ႈၶိုၼ်ႈယႂ်ႇမႂ်ႇသုင်။ ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။